မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်းၸုမ်းလုၵ်ႉၽိုၼ်ႉ ပဵၼ်ႁႅင်းဝႆႉထိုင်တီႈ မၢၵ်ႇၼႆႉ တူၵ်းမႃးတၢင်းၾင်ႇမိူင်းထႆး မႃးတိူဝ်ႉသႂ်ႇႁိူၼ်းလႄႈႁူင်းႁဵၼ်း ႁူမ်ႈယဝ်ႉၼႆႉ ပဵၼ်ၵႂႃႇႁႃႈလင်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉပႂ်ႉလႅၼ်လိၼ် ႁူမ်ႈၵၼ်ႁႅဝ်ၵေႃႈ ႁဵတ်းႁၢႆႉယႃႉၵွႆ ၵွၼ်ႇပင်းပႅတ်ႈႁိူၼ်းတိုၵ်းလူင်ၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼၢႆးၼႃႈပွႆးၸႃး ဢၼ်ႁပ်ႉႁဵတ်းဝတ်ႉႁဵတ်းဝႂ်ၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ် သီႇၵေႃႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သၢႆငၢႆငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ၵေႃႈ တေလႆႈဝႃႈႁႅင်းဝႆႉၶႃႈၼႆႉၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆႉ လႆႈႁူမ်ႈၵၼ်တင်းလၢႆပႃႈလၢႆၾၢႆႇသေၵေႃႈ လူင်းပိုၼ်ႉတီႈၵူတ်ႇထတ်းတီႈမူႇတီႈ 9 ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ လႄႈ ၽၢႆႇၼႂ်းႁူင်းႁဵၼ်းဝၢၼ်ႈမႄႈၵူၼ်းၵဵၼ်း ဝၢႆးလင်သေ သိုၵ်းမၢၼ်ႈ လႄႈတင်းၸုမ်းလုၵ်ႉၽိုၼ်ႉယၢင်းၶဝ်ၶႃႈၼေႃႈ ပဵၼ်ပၢင်တိုၵ်းၵၼ် တၢင်းၾင်ႇမျဝတီႇ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ တင်းသွင်ၾၢႆႇၼၼ်ႉ ပိုတ်ႇတိုၵ်းၵၼ်ႁႅင်းဝႆႉ ဢဝ်တင်းမၢၵ်ႇၵႂႃႇ သင်ဝႃႈၸိူင်ႉၼႆ တရူၼ်းဝႃႈႁဵတ်းၼႆၼေႃႈ ယိုဝ်းသႂ်ႇၵၼ်ၵႂႃႇ ယိုဝ်းသႂ်ႇၵၼ်မႃး ႁႅဝ်ၵေႃႈ ထိုင်တီႈႁဵတ်းႁႂ်ႈမၢၵ်ႇၼႆႉ တူၵ်းၶဝ်ႈမႃးတၢင်းၾင်ႇမိူင်းထႆးၶႃႈ။ မႃးတိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈၼႆႉ သွင်လင်၊ တီႈႁူင်းႁဵၼ်းၼၼ်ႉသမ်ႉၼႆ တိူဝ်ႉသႂ်ႇတီႈလိုဝ်ႈၶူဝ်းၼႆႉ သွင်လင်။ ပေႃးယဝ်ႉၵေႃႈ ဢၼ်ပဵၼ်ႁူင်းႁဵၼ်းၼႆႉၶႃႈၼႃႇ ဢၼ်ပဵၼ်လင်တွၼ်ႈတႃႇႁူင်းႁဵၼ်းၼႆႉ ထႅင်ႈၼိုင်ႈလင်၊ ႁူမ်ႈတင်းမူတ်းၵေႃႈ ပဵၼ်ၵႂႃႇႁႃႈတီႈႁႃႈလင် ၸိူင်ႉၼႆဢေႃႈ။ တွၼ်ႈတႃႇသွင်ၾၢႆႇ တၢင်းမိူင်းႁူမ်ႈတုမ်ၼၼ်ႉၶႃႈၼႃႇ ၶဝ်မီးလွင်ႈပိုတ်ႇတိုၵ်းၵၼ်ထႅင်ႈ တင်ႈဢဝ်ၸဵမ်မိူဝ်ႈၵၢင်ၶမ်ႈဝၼ်းထီႉ 26 ယိုဝ်းၵၼ်တင်းၶိုၼ်းႁဵတ်းၼႆဝႃႈၼႃႇ တေႃႇပေႃးထိုင်ၵၢင်ၸဝ်ႉၶွင်ဝၼ်းထီႉ 27 ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေၵေႃႈ တေတွင်ႈထၢမ်ၵႂႃႇတၢင်းၾၢႆႇမိူင်းႁူမ်ႈတုမ်ဝႃႈ သင်ဝႃႈၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ တေထၢမ်ၵႂႃႇၾၢႆႇတၢင်းၸုမ်းလုၵ်ႉၽိုၼ်ႉၶဝ်ႁေလႄႈ တေၶပ်းၶိုင်လူင်းၵႂႃႇႁဵတ်းၼႆၼႃႇၼေႃႈ။ လွင်ႈဢၼ်ၶဝ်ပိုတ်ႇတိုၵ်းၵၼ်ၼႆႉၼႆ မၼ်းတိုၵ်ႉၶိုၵ်ႉမႃးတၢင်းၾၢႆႇမိူင်းထႆး ႁဵတ်းၸိူင်ႉၼႆဢေႃႈ။ ပွၵ်ႈၼႆႉတႄႉၵေႃႈ တေလႆႈဝႃႈတိူဝ်ႉႁႅင်းဝႆႉၼေႃႈ ပီႈၼွင်ႉၼေႃႈ ႁႃႈလင်လူးၵွၼ်ႇၶႃႈၼႃႇ ႁူမ်ႈၵၼ်ယဝ်ႉၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း လႄႈ ႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးတင်းတပ်ႉပႂ်ႉလႅၼ်လိၼ်ၼေႃႈ ၵေႃႈလႆႈႁူမ်ႈမိုဝ်းၵၼ်ႁဵတ်းႁၢႆႉ ၵွၼ်ႇပင်းပႅတ်ႈႁိူၼ်းတိုၵ်း မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးတင်း သိုၵ်းယၢင်း KNA ၶႃႈ ဢဝ်တင်းၵႃးပႅၵ်ႉႁူဝ်းၼႆႉႁေ ႁဵတ်းႁၢႆႉပႅတ်ႈ ႁိူၼ်းတိုၵ်းသၵႅမ်ႇမႃႇ ၼႂ်းပိုၼ်ႉတီႈသူၺ်ႇၵူဝ်ႇၵူဝ်ႇ ဢၼ်တေႃႇၼႃႈၵၼ်တင်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁဵတ်းၸိူင်ႉၼႆဢေႃႈ။ ၶဝ်တမ်းဝၢင်းၽႅၼ်ၵၢၼ်ဝႆႉဝႃႈ တေႁဵတ်းႁၢႆႉ ၼိုင်ႈဝၼ်းလႂ်ၼႆႉ သွင်ႁိူၼ်းတိုၵ်းၼႆၶႃႈ ပိူဝ်ႈတႃႇဢမ်ႇႁႂ်ႈၸိူဝ်းၶဝ်ၼၼ်ႉ ၸၢင်ႈမႃးႁဵတ်းၵၢၼ်ႁဵတ်းငၢၼ်း ၸႂ်ႉၵၢၼ်ၸႂ်ႉငၢၼ်းထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၶႄႇၶႄႇၽၵ်ႉၼၼ်ႉၵေႃႈ မီးလွင်ႈဢဝ်တင်းမၢၵ်ႇသေၵေႃႈ ႁဵတ်းႁၢႆႉႁိူၼ်းတိုၵ်း ဝႃႈသင် ႁဵတ်းၸိူင်ႉၼႆထႅင်ႈ ဝၢႆးလင်သေ ၸိူဝ်းၶဝ်ၼၼ်ႉ ၵိုတ်းလိုဝ်ႈၵႂႃႇမွၵ်ႈ 2 လိူၼ်ၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ ဝၢႆးလင်သေ တီႈၼႂ်းမိူင်းႁူမ်ႈတုမ်ၼႆႉ လိူၵ်ႈတင်ႈသင်ယဝ်ႉယႃႇယဝ်ႉႁေၵေႃႈ ဢၼ်ပဵၼ်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈၼႆႉၼႆ လွင်ႈတူင်ႉၼိုင် ၵူတ်ႇထတ်းၵႂၢတ်ႇလၢင်ႉ သၵႅမ်ႇမႃႇ ၶေႃးသႅၼ်ႇတိူဝ်ႇ လႄႈၸိူဝ်းၼႆႉၵေႃႈ ပွၵ်ႈမႃးႁၢဝ်ႈႁႅင်းထႅင်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၶႃႈ။ လႆႈႁပ်ႉႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၸုမ်းသၵႅမ်ႇမႃႇၶဝ်ၼႆႉ ပေႃးဝႃႈပိူၼ်ႈၵူတ်ႇထတ်းတီႈၼိုင်ႈ ၶဝ်ၵေႃႈၶၢႆႉဢွၵ်ႇထႅင်ႈတီႈ ႁဵတ်းၼႆ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၸိူဝ်းၶဝ်ၼႆႉ ၶၢႆႉၵႂႃႇ ပွတ်းတွၼ်ႈတၢင်းၼႂ်းၶွင်မိူင်းႁူမ်ႈတုမ် ႁဵတ်းၸိူင်ႉၼႆ မၢင်ၸိူဝ်းၵေႃႈ ၶၢႆႉၵႂႃႇယူႇတၢင်းၾင်ႇ ဢၼ်တေႃႇၼႃႈၵၼ်တင်း ၸႄႈဝဵင်းထႃႈသွင်ယၢင်း ၸႄႈတွၼ်ႈတၢၵ်ႇ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၼႆၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉဝႃႈၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၼၢႆးၼႃႈပွႆးၸႃးၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ် သီႇၵေႃႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ်ငၢၼ်းၶျူၼ်းပူႇရီႇ လႄႈ ဢိၵ်ႇပႃးထႅင်ႈၾၢႆႇၵဵဝ်ႇၶွင်ႈ လူင်းပိုၼ်ႉတီႈသေ ၵူတ်ႇထတ်းဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းယၢၼ်မိူင်းၼႆႉ လၵ်ႉလွမ်ႁဵတ်းၵၢၼ် ႁဵတ်းၼၢႆးၼႃႈပွႆးၸႃး ဢွၼ်ဢဝ်ပီႈၼွင်ႉႁႅင်းၵၢၼ်ၼႆႉ မႃးထၢႆႇႁၢင်ႈ ႁဵတ်းဝတ်းႁဵတ်းဝႂ် ၶပ်းၶိုင်ပၼ်ၽိုၼ်လိၵ်ႈၽိုၼ်လၢႆး တီႈၼႂ်းႁၢင်ႈတီႈၼိုင်ႈ ၼႂ်းပိုၼ်ႉတီႈဢိူင်ႇဝၢၼ်ႈသူၼ် ၸႄႈဝဵင်းမိူင်းၶျူၼ်းပူႇရီႇ ၸႄႈတွၼ်ႈၶျူၼ်းပူႇရီႇ ၸိူင်ႉၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆႉ သီႇၵေႃႉၶႃႈ။ ၸိူဝ်းၶဝ်ၼၼ်ႉၵေႃႈ မီးလွင်ႈႁဵတ်းတၢင်းသၢၵ်ႈ မိူၼ်ၸိူင်ႉဝႃႈ ဢွၼ်ဢဝ်ႁႅင်းၵၢၼ်ၼႆႉ မႃးမွၵ်ႈ 60 ၵေႃႉၶႃႈ မႃးၶပ်းၶိုင်ထၢႆႇၶႅပ်းႁၢင်ႈ ႁၢင်ႈႁႅၼ်းပၼ်ၽိုၼ်လိၵ်ႈၽိုၼ်လၢႆး ဢေႇၵသၢၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼေႃႈ မီးလွင်ႈၸတ်းၵၢၼ်ပၼ် ၽိုၼ်လိၵ်ႈၽိုၼ်လၢႆး ပေႃးယဝ်ႉၵေႃႈ မီးလွင်ႈဢဝ်ၵႃႈမၼ်းႁဵတ်းၼႆ။ လွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၸိူဝ်းၶဝ်ၼႆႉ ႁဵတ်းၵၢၼ်တီႈဢၼ်ႁႄႉႁၢမ်ႈဝႆႉ ဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼၼ်ႉၼႃႇၼေႃႈ။ ၵေႃႈၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမိူင်းၶျူၼ်းပူႇရီႇ ပိူဝ်ႈတႃႇၶပ်းၶိုင်ဢဝ်တၢင်းၽိတ်းၵႂႃႇ ဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ လိူဝ်သေၼၼ်ႉၵေႃႈ တေတႆႇငိူၼ်ႈႁႃ ၵူၼ်းတီႈဢၼ်ၵဵဝ်ႇၶွင်ႈ မႃးတွင်ႈမႃးထၢမ်လွင်ႈတၢင်းလႆႈႁူႉယွႆႈမၼ်းထႅင်ႈ သိုပ်ႇၵႂႃႇဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၶျူၼ်းပူႇရီႇ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တီႈၼႂ်းမိူင်းထႆးၼႆႉ ဢမ်ႇဝႃႈတေပဵၼ်ၼႂ်းတွၼ်ႈၼႃႈတီႈၵၢၼ်ငၢၼ်းဢၼ်လႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁႅင်းတႄႉ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈမီးၵႂၢမ်းထၢမ်ဝႃႈ ဢဝ် ႁဵတ်းသင်လႄႈ ႁႂ်ႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ပိူၼ်ႈမီးလွင်ႈႁၢင်ႈႁႅၼ်း တေပိုတ်ႇတိုဝ်ႉတၢင်း ႁႂ်ႈၵူၼ်းလူင်းသဵၼ်ႈသၢႆမၢႆႁဵတ်းဝတ်း မိူဝ်ႈလဵဝ်ၼႆႉ ႁဵတ်းသင်ၶဝ်ထတ်းဢွင်ႇလႆႈတီႈၶႃႈလႃႇဢီႈ ႁဵတ်းၸိူင်ႉၼႆၼေႃႈ။ ၼႂ်းတွၼ်ႈၼႆႉၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ဢၼ်တီႈပိူၼ်ႈထတ်းဝႃႈသင်ဝႃႈၸိူင်ႉၼႆၼႆႉတႄႉၵေႃႈ ပိူၼ်ႈထတ်းၵူၼ်းတီႈဢၼ်ဢမ်ႇၸွမ်းပိူင်ၼၼ်ႉၶႃႈၼႃႇၼေႃႈ။ ဝတ်းဝႆႉဢမ်ႇၸွမ်းပိူင်ႁႃႉ တီႈၼႂ်းဝတ်းဝႆႉၼႆႉ တႅမ်ႈဝႆႉမဵဝ်းၼိုင်ႈ ယဝ်ႉၵေႃႈသမ်ႉႁဵတ်းၵၢၼ်ထႅင်ႈမဵဝ်းၼိုင်ႈႁႃႉ ႁဵတ်းၼႆၶႃႈၼႄႇ။ ပေႃးဝႃႈႁဝ်းၶႃႈ မီးဝတ်းဝႆႉတဵမ်ထူၼ်ႈ ႁဝ်းႁဵတ်းၸွမ်းၼင်ႇပၵ်းပိူင်ၼႆတႄႉၵေႃႈ မၼ်းၵေႃႈဢမ်ႇလႆႈမႆႈၸႂ်ႁၢင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။